ၾၢႆႇတူင်ႉၼိုင်သုၼ်ႇလႆႈၵူၼ်း လၢႆၸုမ်းႁူမ်ႈၵၼ်သၢၼ်ၶတ်း ပိူင်သူင်ႇႁႅင်းၵၢၼ်ပွၵ်ႈၶိုၼ်းမိူင်း။ ၸွမ်းၼင်ႇမတိ ၶရမေႃး ႁၼ်လီၵႂႃႇ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 တီႈပူၼ်ႉမႃး ဝႃႈလူၺ်ႈလွင်ႈ သူင်ႇႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁဵတ်းၽိတ်းႁူၵ်းလွင်ႈ မိူၼ်ၼင်ႇ ၶဝ်ႈမိူင်းသေ ယူႇၼႂ်းမိူင်းထႆး ဢမ်ႇၸွမ်းပိူင်၊ သွင် ႁဵတ်းၵၢၼ်လူၺ်ႈဢမ်ႇၸွမ်းပိူင်၊ သၢမ် ႁဵတ်းၵၢၼ်ပၢႆးမၢၵ်ႈမီးလူၺ်ႈဢမ်ႇၸွမ်းပိူင်၊ သီႇ ၸႂ်ႉတိုဝ်းၽိုၼ်လိၵ်ႈၽိုၼ်လၢႆး ဝတ်းဝႂ် ဢၼ်တူႉဢၼ်ပွမ်၊ ႁႃႈ မီးလွင်ႈႁဵတ်းၽိတ်း ဢၼ်မီးတူတ်ႈတၢမ်ႇ 3 ပီၶိုၼ်ႈၼိူဝ်၊ ႁူၵ်း ပဵၼ်ၽူႈၵမ်ႉထႅမ်လွင်ႈႁဵတ်းၽိတ်း ၶေႃႈထီႉ 1 ထိုင် 5။ ဝၢႆးသေၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၵေႃႈ ႁဵတ်းႁႂ်ႈပီႈၼွင်ႉႁႅင်းၵၢၼ် ဢွၼ်ၵၼ်တူၵ်းဢူၵ်းတူၵ်းၸႂ် တင်းၼမ်တင်းလၢႆ။ ထိုင်မႃးဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႆႉ ၸုမ်းတူင်ႉၼိုင်ၸွႆႈထႅမ်ၵူၼ်းယၢၼ်မိူင်း သၢမ်ၸုမ်း မိူၼ်ၼင်ႇ TMR၊ MGW လႄႈ ၸုမ်းသုၼ်ႇလႆႈၵူၼ်းပၢႆႈၽေး CRSP လႆႈဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းလႄႈ ယွၼ်းႁႂ်ႈၶိုၼ်းမူၼ်ႉမႄးပၼ်။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ ဢိင်ၼိူဝ်ၶေႃႈပိုၼ်ၽၢဝ်ႇ သူင်ႇၵူၼ်းပွၵ်ႈမိူင်းဢွၵ်ႇမႃးၼႆႉသေ မၼ်းၸၢင်ႈတိူဝ်ႉၶိူၵ်ႈတေႃႇသုၼ်ႇလႆႈၵူၼ်းၸၢတ်ႈၸိုင်ႈ ၸၢင်ႈမီးၽွၼ်းတုမ်ႉယွၼ်ႈတေႃႇ လိၵ်ႈၵိၼ်ၵႅၼ်ႇ ၸၢတ်ႈၸိုင်ႈလုမ်ႈၾႃႉသီႇၽိုၼ် တီႈဢၼ်မိူင်းထႆးလႆႈႁူမ်ႈလူင်းလၢႆးမိုဝ်းဝႆႉ၊ ၸၢင်ႈတိူဝ်ႉၶိူၵ်ႈတေႃႇပိူင်ၾၢင်ႁၢင်ႈလႄႈ တိုဝ်ႉတၢင်းၼႂ်းၵၢၼ်ၶဝ်ႈပဵၼ်ၽူႈၶဝ်ႈၸုမ်း OECD။ လိၵ်ႈၵိၼ်ၵႅၼ်ႇသီႇၽိုၼ်ၼႆႉတႄႉၵေႃႈ ၼိုင်ႈ ICCPR ဝႃႈလူၺ်ႈလွင်ႈသုၼ်ႇလႆႈၵူၼ်း၊ သွင် CAT လိၵ်ႈၵိၼ်ၵႅၼ်ႇသၢၼ်ၶတ်းလွင်ႈၶီႇၼဵၵ်းတဵၵ်းတဵင် ဢမ်ႇၼၼ် လွင်ႈပၼ်တၢမ်ႇဢၼ်ႁၢဝ်ႈၵႅမ်ႈ ႁၢမ်းပိူင်သုၼ်ႇလႆႈၵူၼ်း၊ သၢမ် CRC လိၵ်ႈၵိၼ်ၵႅၼ်ႇဝႃႈလူၺ်ႈလွင်ႈသုၼ်ႇလႆႈလုၵ်ႈဢွၼ်ႇ၊ သီႇ ICPPED လိၵ်ႈၵိၼ်ၵႅၼ်ႇဝႃႈလူၺ်ႈလွင်ႈၵၢၼ်တူၺ်းထိုင်ၵႅတ်ႇၵင်ႈၵူၼ်း။ ပိူင်ၵၢၼ်ဢၼ်လမ်ႇလွင်ႈ ဢၼ်တီႈတေၸၢင်ႈထုၵ်ႇၺႃးပူၼ်ႉပႅၼ်ၼႆႉတႄႉၵေႃႈ ပဵၼ်လွင်ႈၵၢၼ်ႁၢမ်ႈသူင်ႇၵူၼ်းပွၵ်ႈမိူဝ်းၵႂႃႇသူႇၸူးလွင်ႈဢၼ်ၸၢင်ႈပဵၼ်ၽေး။ ၵဵဝ်ႇၵပ်းပႃးလွင်ႈၼႆႉ ၽူႈတူင်ႉၼိုင်ၾၢႆႇႁႅင်းၵၢၼ်ၼႆႉၵေႃႈလၢတ်ႈဝႃႈ ပိူင်သူင်ႇၵူၼ်းပွၵ်ႈၶိုၼ်းမိူင်းၼႆႉ ၸၢင်ႈတိူဝ်ႉၶိူၵ်ႈလႄႈ ၸၢင်ႈပဵၼ်ၽေးတေႃႇႁႅင်းၵၢၼ်ၵူၼ်းမိူင်းႁူမ်ႈတုမ်တင်းၼမ်။ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းဢၼ်မီးပိုၼ်းလွင်ႈတူင်ႉၼိုင်ၵၢၼ်မိူင်းဝႆႉ။ လိူဝ်သေၼၼ်ႉၵူၺ်းဢမ်ႇၵႃး ႁႅင်းၵၢၼ်ယူဝ်းယူဝ်း ဢၼ်ဢမ်ႇမီးပိုၼ်းတူင်ႉၼိုင်တၢင်းၵၢၼ်မိူင်းၵေႃႈ မီးလွင်ႈမႆႈဢူၵ်းမႆႈၸႂ်ဝႃႈ ပေႃးဝႃႈသူင်ႇပွၵ်ႈမိူင်းၵႂႃႇယဝ်ႉၼႆၸိုင် ၸိူဝ်းၶဝ်ၼၼ်ႉ ၸၢင်ႈလႆႈၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်း ၸွမ်းၼင်ႇဢၼ်တီႈမိူင်းႁူမ်ႈတုမ်ဢွၵ်ႇပိူင်ဝႆႉၼၼ်ႉ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈတၢင်း တီႈဢၼ်ၵူၼ်းတင်းၼမ်ဢွၼ်ၵၼ်မႆႈဢူၵ်းမႆႈၸႂ်ၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉသေ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ထႅင်ႈၼႆၼၼ်ႉ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ သမ်ၼၵ်ႉၶၢဝ်ႇသၢႆၶွပ်ႇ တၢင်ႇဝႆႉၶႃႈဢေႃႈ။ မၢႆတွင်း ဢၼ်ၼႆႉပဵၼ်ႁူဝ်ႁုပ်ႈမၼ်းၵူၺ်း။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈႁူႉၶႂ်ႈဢၢၼ်ႇထႅင်ႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပေႃးဝႃႈၼႆၸိုင် ၶဝ်ႈဢၢၼ်ႇလႆႈထႅင်ႈယူႇၶႃႈဢေႃႈ။ တင်းမူတ်းတင်းယၢဝ်းမၼ်းၵေႃႈ တေမီးယူႇမွၵ်ႈႁႃႈၼႃႈၸိူင်ႉၼႆၶႃႈ။ ယူႇတီႈပီႈၼွင်ႉၶဝ်ၶႃႈလူး။ သင်ၸိူဝ်ႉၼင်ႇဝႃႈ ဢမ်ႇသင်ႇတေႃႇသေ ထုၵ်ႇၺႃးဢဝ်တူဝ်သူင်ႇပွၵ်ႈမိူင်းၼႆၸိုင် ၸၢင်ႈႁူပ်ႉထူပ်းၺႃးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ် မီးလွင်ႈမႆႈၸႂ်ၸိူင်ႉႁိုဝ်ၼႆ တႅမ်ႈဝႆႉလႄႈၶႃႈၼေႃႈ။ ၼင်ႇႁိုဝ်ၽူႈတူင်ႉၼိုင်ၾၢႆႇသုၼ်ႇလႆႈၶဝ် တေၸၢင်ႈတိူဝ်းႁပ်ႉႁူႉလွင်ႈတၢင်းယၢပ်ႇၽိုတ်ႇပီႈၼွင်ႉႁဝ်းၶႃႈၼၼ်ႉဢေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈၵေႃႈ လႆႈတီႈဢၼ်ပႆႇလႆႈၾေႃးလူဝ်းတိတ်းတၢမ်းၶႃႈဝႆႉၼၼ်ႉၵေႃႈ ၶႅၼ်းတေႃႈၾေႃးလူဝ်းတိတ်းတၢမ်းဝႆႉသေၵမ်းၶႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ တေဢဝ်မႃးသိုပ်ႇပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈၵႂႃႇၶႃႈဢေႃႈ။